တေႁႂ်ႈမီးလွင်ႈဢုပၢတ်ႈ ပီႈၸိုင်လၢတ်ႈမႅင်ႇၼွင်ႉ ၸင်ႇဢဝ်ပေႃးတုင်းဢၢႆႈလုၵ်ႈလၢဝ်မျၢတ်ႈဢူႈ ပဵၼ်တင်းၸဝ်ႈသၢမ်မႃးလူး။ ၶျေႃႉၼွင်ႉၸမ်ပီႈဢိူၺ်းၼေႃႈ ၼႂ်းၵႄႈၵၢင်တွၼ်ႈသူတွၼ်ႈႁဝ်းၼႆႉ ၵူၺ်းၵႃႈ တေႁႂ်ႈမီးမႆႉယၢဝ်းဢွၼ်ႇၵၢၼ်ၶၼ်တတ်းၼႃႈၼၢင်း တေႁႂ်ႈမီးမႆႉယၢဝ်းဢွၼ်ႇမႃးၶႅၼ်းၼႂ်းၵၢင်ၼႃႈတီႈၼေႃႈ။ ႁႂ်ႈၸမ်ၶမ်းဢႃႈ တွၼ်ႈတႃႇတၢင်းႁၵ်ႉဢွၼ်ႇပီႈၼႆႉတႄႉ ႁႂ်ႈမိူၼ်ၼင်ႇဢူးပဵမ်ႇသၢမ်လေႃး ဝႆႉၸႂ်ႁၵ်ႉၵၼ်မိူင်းၵူၼ်းလႄႈ ဢမ်ႇလႆႈႁႂ်ႈမိူဝ်းလႆႈၵၼ်မိူင်းၽီ ႁႂ်ႈပေႃးလႆႈမိူၼ်ၼင်ႇ လိူၼ်လၢဝ်မီးတႂ်ႈၵၢင်ႁၢဝ်ၽႃႉသွမ်ႇသေလႄႈ 3 ပီၼိုင်ႈပွၵ်ႈ ႁႂ်ႈပေႃးလႆႈၶိုၼ်းမႃးၶႂ်ႈၺႃးၵၼ်ၼၼ်ႉ ပဵၼ်သမ်ႉဝႃႈ မိူဝ်ႈႁၵ်ႉၵၼ်မီးယူႇၼိူဝ်ၵၢင်ႁၢဝ်ၼႆၵေႃႈ ၼႂ်းၵႄႈၵၢင်တၢင်းႁၵ်ႉ တီႈႁႂ်ႈတူဝ်တွၼ်းၶုၼ်သၢမ်လေႃးၼၢင်းဢူးပဵမ်ႇၼၼ်ႉ ယႃႇႁႂ်ႈမီးၵၢၼ်သၢမ်တၢၼ်ႇမႃးႁႄႉ ၼႂ်းၵႄႈၵၢင်ႁႃႉၼႃႇ ၸမ်ၶမ်းဢိူၺ်း။ ၶႃႈပီႈ ၸွင်ႇတေမိူၼ်ၼင်ႇသူပ်းၼင်ႇၵႂၢမ်းပီႈလၢတ်ႈတႄႉၶႃႈလႃႇပီႈဢိူၺ်းၼႆ။ လွင်ႈတၢင်းပီႈဝႃႈ တၢင်းႁၵ်ႉဢွၼ်ပီႈလႄႈၼွင်ႉၼႆႉ ပီႈသမ်ႉဝႃႈ ဢမ်ႇလႆႈၵၼ်မိူင်းၵူၼ်း ႁႂ်ႈလႆႈမိူဝ်းႁူမ်ႈ လႆႈၵၼ်မိူင်းၽီၼၼ်ႉၼႆပီႈဢိူၺ်း။ ပေႃးမိူၼ်ၼင်ႇသူပ်းၼင်ႇၵႂၢမ်းဢွၼ်ပီႈတႄႉ ႁႃတီႈလၢတ်ႈပေႃးဢမ်ႇမီး ႁႃတီႈၼႄပေႃးဢမ်ႇလႆႈၶႃႈယဝ်ႉၼႆ။ ၵူၺ်းဝႃႈ ၶေႃႈၵႂၢမ်းဢွၼ်ပီႈလၢတ်ႈမႃးၼႆႉၵေႃႈ ၸိုဝ်ႈၵူႈၵမ်း ယၢမ်ႈယူႇၵူႈၶေႃႈ။ ပီႈပေႃးပီႈလၢတ်ႈၼိုင်ႈၵေႃႈ ထိုင်သွင်ၶႃႈပီႈဢိူၺ်း။ တႄႉပေႃးပီႈဢမ်ႇပျေႃႇၼွင်ႉၶႅၼ်းမွင်ၼႆ ပေႃးထွမ်ႇတူၺ်းထႅင်ႈ ပွတ်းဢွၼ်တွၼ်ႈၶႃႈၼႃႇပီႈဢိူၺ်း။ လၢတ်ႈလႄႈ ၸမ်ၶမ်းဢိူၺ်း။ မႄႈႁၵ်ႉဢွၼ်ႇၵေႃႈပဵၼ်ပီႈၼေႃႈ မိူဝ်ႈၵႆႈၼွင်ႉပေႃးၼေႃႈ ဢၼ်လဵဝ်ႁူဝ်ႁႆႈမဵဝ်း တူၵ်းၵိၼ်ၼမ်ႉၼႂ်းၽိူၼ်ၼေႃႈ ၵူပ်းၵိၼ်လႅၼ် မိူဝ်ႈတူၺ်းမိူဝ်ႈမၼ်းၶႆႈ သူပဵၼ်ၵူၼ်းၸၢႆးလၢတ်ႈၵႂၢမ်း မိူဝ်ႈတူၺ်းမိူဝ်ႈသူပီႈၶိုၼ်း ၼမ်ႉလၢႆးၼႆႉ ပီႈတႄႉ ပေႃးထူမ်ၵေႃႈ ဢမ်ႇၶိုၼ်းၶိုၼ်ႈ၊ ပေႃးဢိုၼ်ယဝ်ႉၵေႃႈ ဢမ်ႇၶိုၼ်းၶၢႆးၼႃႇ။ မိူဝ်ႈၼႆႉတႄႉ သင်ပဵၼ်ၽႆးၵိၼ်ၵူၼ်း သၢမ်ၶမ်း မိူဝ်ႈတူၺ်းမိူဝ်ႈမၼ်းဢိူၼ်ႇ လၢတ်ႈၵႂၢမ်းပဵၼ်ၵႂၢမ်းႁဝ်း ပီႈၵူႈပီႈၶိုၼ်းၶိုၼ်း မိူၼ်ၸိူင်ႉႁဝ်းတႄႉ ပေႃးႁၵ်ႉၼႆၵေႃႈ မၼ်းၵႂႃႇသႂ်ႇႁၵ်ႉလုမ်းလုမ်း။ လႄႈ သၢမ်ၶမ်း ဢွၼ်ၼင်ႇဢဝ်တႄႉ လႄႈ ႁၵ်ႉၼမ်ၼႃႇ မဵတ်ႉတႃႇ 520 ပဵၼ်ၼွင်ႉၵႅတ်ႇ ႁႂ်ႈပေႃးႁွပ်ႈၼႃႈပီႈ ၼွင်ႉဢမ်ႇပွႆႇပၼ်ႁႃလႄႈ ယူႇဢွၼ်ၸပ်းၸပ်း ၼႂ်းၶႂၢင်ၵၢင်ၵႄႈၵူၼ်းမိူင်း။ တႄႉတႄႉၼႃႇ ၸၢင်ႈၶမ်းၼႆႉ။ တႄႉၶႃႈပီႈ။ ဢေႃႈ ၼႆႉ ပေႃးဝႃႈ သူႁၵ်ႉႁဝ်းတႄႉ သူပီႈၸႂ်ဝႃႈၼႆၵေႃႈ ပဵၼ်ၸိူဝ်းၵေႃႈ ပဵၼ်လႄႈၼေႃႈ ပီႈၸဝ်ႈ။ သူပီႈပဵၼ်ထႅင်ႈၶဵမ်ၼၼ်ႉ ပႆၼွင်ႉပႆႁၢမ်ႈႁဵတ်းၵေႃႈ မႆႈလႅင်းႁွမ် ၼွင်ႉဢၼ်ႁႂ်ႈၸွမ်းပီႈ ပေႃးလႆႈပဵၼ်ၼၢင်းႁိူၼ်းၼၢင်းယေး ၼွင်ႉႁဝ်းပီႈမႃး ၶႂ်ႈပဵၼ်မႄႈလဵင်ႉသထေး ႁူမ်ၸွမ်းပီႈႁဝ်းယူႇပျေႃႇပျေႃႇ။ မိူဝ်ႈၼႆႉလႄႈ ၸၢင်ႈသၢင်ႈတၢင်း ၸၢင်ႈသၢင်ႈတေႃႇ ၶွၼ်ႉၸွၵ်းလႄႈ မၢၵ်ႇတေႃႇမႃး လေႃႇၺႃးႁူပ်ႉထူပ်းၵၼ်ယဝ်ႉ လုၵ်ႈပီႈ လုၵ်ႈပီႈၼေႃႈ။ ပေႃးမၼ်းၼင်ႇသုတ်းၼင်ႇၵႂၢမ်းၼွင်ႉလၢတ်ႈတႄႉ ႁႃတီႈၸႃႉမီး ႁႃတီႈလီသေ ၼွင်ႉယိင်းလႆႈပဵၼ်ၸိူင်ႉၼႆၶႃႈ ပီႈၼႆႉ လွင်ႈဢၼ်ၼွင်ႉယိင်းၶဝ် ပႆႇယၢမ်ႈႁူပ်ႉယၢမ်ႈထူပ်းၼႆ သူၵႃႈၼွင်ႉယိင်း ပဵၼ်ၽူႈမႃးသၢၼ်လႄႈ ပၢၼ်ၼႆႉၼႆ ယႃႇတေဝႃႈ ၼွင်ႉယိင်းၶဝ် တေမီးၸူႉမီးၸူးၶႃႈလႃႈ ပီႈဢိူၺ်းၼႆ။ ဢၢႆၵူၼ်းၸၢႆးၼႆႉ သင်ၼွင်ႉယိင်းဢမ်ႇလႆႈႁူပ်ႉလႆႈၺႃး မိူဝ်ႈၼႆႉ ၼွင်ႉယိင်းပႆႇယၢမ်ႈထူပ်းႁႄႉပွၵ်ႈၶႃႈၼႆ။ လွင်ႈတၢင်းဝႃႈ ႁၵ်ႉဢၼ်ဝႃႈ ၵျွင်းဝႃႈ မၼ်းပၼ်တုၵ်ႉၶယၢပ်ႇၽိုတ်ႇၵႃႈႁိုဝ်ၼႆ သၢမ်ၶမ်းလႆႈႁူႉမိူဝ်ႈၼႆႉၵူၺ်းၶႃႈ။ ၵျွင်းဝႃႈ တႃႁၵ်ႉၼႆႉ ပၼ်ႁႆႈလိူတ်ႇမႆႈ ပၼ်ႁွင်ႉပၼ်ႁႆႈ ပၼ်ၶီပၼ်ငဝ် ၵေႃႉႁၵ်ႉတႄႉ ၵေႃႉဢၼ်လႅၼ်ယွၵ်ႇၼွင်ႉယိင်းတႄႉ တေဢဝ်ဢမ်ႇဢဝ်တႄႉဢမ်ႇႁူႉ။ ၼွင်ႉယိင်းတႄႉ ပဵၼ်ၸႂ်လူႉမၢင်ႇၽၢၵ်ႇ ၽၢတ်ႇယၢတ်ႇဝႆႉယူႇၸိူင်ႉၼႆၼႆ ၼွင်ႉယိင်းသမ်ႉတေႁိုဝ်ၶႃႈလႃႇ ပီႈဢိူၺ်း။ ပီႈတေႁၵ်ႉၼွင်ႉတႄႉတႄႉ ပီႈတေပႄႉၸႂ်တႄႉၶႃႈ ပီႈဢိူၺ်း။ ပေႃးၼွင်ႉပႄႉၸႂ်ၸပ်းၸွမ်းႁွမ်းပႆပီႈယူႇၼႆၵေႃႈ မိူဝ်ႈၼႆႉဝၼ်းၼႆႉ ႁႂ်ႈႁႃးပီႈၼွင်ႉသမ်ႉပေႃးလႆႈ မီးၶေႃႈသူပ်းသၢႆၵႂၢမ်း ႁူမ်ႈၶေႃႁူမ်ႈပေႃႈႁူမ်ႈမႄႈၵၼ်ၼၼ်ႉ ၼွင်ႉၸပ်းၸွမ်းႁွမ်းပႆလႄႈ ပီႈဢိူၺ်း။ ၸူမ်းၶႃႈပီႈ။ ပေႃးၼၼ် လွင်ႈႁၵ်ႉဢၼ်ၼွင်ႉယိင်းၼႆႉ ၼင်ႈတၢႆၼိုင်ႈသွၵ်ႇ ၼွၼ်းတၢႆၼိုင်ႈဝႃး သိၵျၢင်ႉတၢႆၶိုပ်ႈၼိုင်ႈၶႃႈ ပီႈဢိူၺ်း။ ၼႆပဵၼ်ႁိုဝ်ၵေႃႈ ပႄႉၸႂ်ၶႃႈ ပီႈ။ ပေႃးၼၼ်ၵေႃႈ ၼွင်ႉယိင်းတေႁူမ်ႈႁွမ်းၸွမ်းပီႈမိူဝ်းၶႃႈ။ မၢၵ်ႇႁဵဝ်ႇ ၵႅၼ်ႇၼဵဝ် မၢၵ်ႇၶဵဝ် ႁူင်ႇငၢႆႈ မိူဝ်ႈၶၢၼ်ႉ ယႃႇၼွၼ်းဝၼ်း ယၢမ်းတၼ်း ယႃႇယူႇလၢႆ မၢၵ်ႇၵေႇယဵၼ်းပဵၼ်ၽူၼ် ၵူၼ်းလႄႇယဵၼ်းပဵၼ်ၸူၼ် မၢၵ်ႇဢမ်ႇၼဝ်ႈ ၼွၼ်းဢမ်ႇၸီႇ ၵႂၢမ်းဢမ်ႇမီး ပိုၼ်းဢမ်ႇလၢတ်ႈ မႅၼ်ႈယၢမ်းၸင်ႇလၢတ်ႈ မႅၼ်ႈထၢတ်ႈၸင်ႇၵိၼ် ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၶဝ် မႂ်ႇသုင်ၶဝ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ဢၼ်ၵဝ်ပႆႇႁူႉ ယင်းမီးတင်းၼမ် ၵႂၢမ်းၵူၼ်းၽၢၼ်ဢမ်ႇၵႃး ၼႃႈလဵၵ်ႉၼႃႈယႂ်ႇ ၶဝ်မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၽူ ၼမ်ႉဢမ်ႇတဵမ်ပုင် မၼ်း သိုၼ်းမီးသဵင်ႈယၢဝ်း ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸိူဝ်းၼႃႈဢိူဝ်ႈ။ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸိူဝ်းၼႃႈယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢၼ်ပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇၵဝ်။ ဢၼ်ၵဝ်ပႆႇႁူႉယင်းမီးတင်းၼမ် ၵႂၢမ်းၵူၼ်းၽၢၼ်ဢမ်ႇၵႃး ၼႃႈလဵၵ်ႉၼႃႈယႂ်ႇၶဝ် မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၽူႈ ၼမ်ႉဢမ်ႇတဵမ်ပုင် မၼ်းတိုၼ်းမီးသဵင်ႈယၢဝ်း ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸိူဝ်းၼႃႈဢိူဝ်ႈ။ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸိူဝ်းၼႃႈယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢၼ်ပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူဝ်းၽၢၼ်ႁဝ်း ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူဝ်းၽၢၼ်ႁဝ်း ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ငိုၼ်းၶမ်းၵေႃႈဢမ်ႇႁၼ်။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မႂ်ႇသုင်ၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ပွင်ႇၸႅင်ႈလႅင်းပၼ်လႆႈဢေႃႈ။ ယူႇတၢင်းၼႆႉ ပေႃႈၸေးလေး တိုၵ်ႉၶၢႆႉမႃးၸွမ်းၼႃႈၵၢၼ်ၼေႃႈ၊ တေၵႂႃႇပုၵ်ႈၸေႃႇလႆႈတီႈလႂ်ၶႃႈ။ ဝၼ်းၼၼ်ႉ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈဢေႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ ပေႃႈၸေးလေး မၼ်းပဵၼ်ၼင်ႇၼၼ်ၼေႃႈ ပဵၼ်ၼင်ႇၼႆဢေႃႈ၊ ပိူၼ်ႈဢမ်ႇၶႂ်ႈမႅတ်ႉတႃႇတေႃႇႁဝ်းဢေႃႈ၊ ၵႂႃႇပုၵ်ႈၸေႃႇ ဢမ်ႇတၼ်းၶိုတ်းဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ႁဝ်းၶႃႈၵေႃႈ တေလႆႈၵိလိတ်ႈၵႄႈၶႆမူၼ်ႉမႄး ၼင်ႇႁိုဝ်ပီႈၼွင်ႉႁဝ်းၶႃႈ တင်းၽူဝ်တင်းမေး မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈၶတ်းၸႂ်ၵဵဝ်ႇၸႃး ယုၵ်ႉတူဝ်ယေႃႈၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူႈၵႆႇ ၽႂ်ၸပ်းတဵၼ်းတႆႈ သၼ်ႇတႃႉၵၢင်ၸႂ် ၶႂ်ႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်ႉ ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်းတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ဝၼ်းဝူင်ႈလိူၼ်ပီလႂ် လႆႈပုၵ်ႈၸေႃႇ မႃးၵူႈၵႆႇၼၼ်ႉ ႁႂ်ႈလႆႈႁူပ်ႉထူပ်းၺႃး ၵႃႇထႃႇတူဝ်တႅမ်ႇတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈ လႆႈပၢတ်ႇလႆႈ ၼင်ႇႁိုဝ်တေလႆႈၵူႈၵႆႇ ဝိၼ်ႇဝၢႆႇ ၵူႈၵႆႇ ၽႂ်ၸပ်းတဵၼ်းတႆႈ လႆႈယဝ်ႉ ၼင်ႇႁိုဝ်တေလႆႈထႅင်ႈ လီယဝ်ႉ ၼင်ႇႁိုဝ်တေလီထႅင်ႈ ထုၵ်ႇယဝ်ႉ ၼင်ႇႁိုဝ်တေလႆႈထုၵ်ႇထႅင်ႈ ႁူဝ် ၼင်ႇႁိုဝ်တေဢမ်ႇႁိူတ်ႇႁၢင် ၼင်ႇႁိုဝ်တေဢမ်ႇႁႅင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼမ်ဝႆႈၶႃႈ။ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးဢေႃႈ တၢင်းႁူင်းပွႆႇသဵင်ၶႃႈ တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသပ်းလႅင်းၼႄပၼ်ၶႃႈ ၸိူဝ်းၸႃႉတွင်ႈထၢမ်ၵၼ်ၶဝ်ႈမႃးတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ပေႃႈၸေးလေး ပီၼႆႉပဵၼ်ဝၼ်းၶွပ်ႈၶူပ်ႇၵႃႈႁိုဝ်ယဝ်ႉၶႃႈ တီႈၼႂ်းဝၼ်းၶွပ်ႈၶူပ်ႇၵၢၼ်ပိုတ်ႇၽုၺ်ႇ ၸႂ်ႉသဵၼ်ႈတၢင်းၶိုၼ်ႈၸေႇတီႇၵွင်းမူးလွႆသုထဵပ်ႈ ဝဵင်းၵဵင်းမႂ်ႇ ဢူဝ်ႈ လႆႈ 91 ပီ ပီၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ႁဵတ်းႁၢင်ႈသၢင်ႈပွင်သဵၼ်ႈတၢင်း တႃႇတီႈတေၶိုၼ်ႈၵႂႃႇဝႆႈၸေႇတီႇထၢတ်ႈမျၢတ်ႈၵွင်းမူး လွႆသုထဵပ်ႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁဵတ်းၸဵမ်မိူဝ်ႈပီ 2477 တေႃႇပေႃးယဝ်ႉယႃႇၼႂ်း 2478 ၸႂ်ႉၶၢဝ်းယၢမ်းယူႇ 5 လိူၼ် 22 ဝၼ်း ၵႃႈၼၼ်ႉၵူၺ်းၶႃႈၼေႃႈ။ ၶၢဝ်းတၢင်းၵႆမၼ်းၼႆႉ ပဵၼ် 12 ၵီႇလူဝ်ႇပၢႆပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈတေႁဵတ်းၵၼ်တီႈၵျွင်း ဢၼ်ၼႆႉၶႃႈ တီႈၵျွင်းသီႇသေႃးတႃႇ တီႈတိၼ်လွႆသုထဵပ်ႈၼႆႉၶႃႈ။ ပိူၼ်ႈတေၸႃႉႁဵတ်းၶိုၼ်ႈၵႂႃႇၼႂ်းၵႃႈပၢၼ်ၼၼ်ႉသေလႄႈ ႁဵတ်းႁၢင်ႈသၢင်ႈပွင်ၶႃႈ။ ၶူးဝႃးၸဝ်ႈႁဝ်းၶႃႈ ပဵၼ်ဢွၼ်ႁူဝ်ထူဝ်းတၢင်း ယဝ်ႉၵေႃႈ တေၸႃႉႁဵတ်းႁၢင်ႈသၢင်ႈပွင် တႄႇဢဝ်မိူဝ်ႈၼၼ်ႉ တေႃႇပေႃးထိုင်ဝၼ်းမိူဝ်ႈၼႆႉ ၼႂ်းပီသႃႇသၼႃႇ 2478 တေႃႇပေႃးႁွတ်ႈမႃးထိုင် 2569 ပီၼႆႉၵေႃႈ လႆႈၽွင်းယၢမ်းၶဝ်ႈၶူပ်ႇ 91 ပီယဝ်ႉ။ ပေႃးၸိူင်ႉၼင်ႇၼၼ် ၵူႈပီပီၶႃႈ ပေႃးႁွတ်ႈၽႅဝ်မႃး ၼႂ်းဝၼ်းတီႈ 30 ၼႂ်းလိူၼ်ႁူဝ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၼႂ်းပုတ်ႉထသႃႇသၼႃႇ တေႁူပ်ႉထူပ်းၺႃး လိူၼ်မႂ်ႇလိူၼ်လွင်ႈ လိူၼ်ႁႃႈလိူၼ်ႁူၵ်းသေတႃႉၼႆၵေႃႈ ပိူၼ်ႈတေၼပ်ႉယမ်ဢဝ်ၸွမ်းဝၼ်းတီႈ 30 လိူၼ်မေႇသႃႇ လိူၼ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဢမျႃးၵေႃႈ တေပႃးၵၼ်ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း တၢင်းၽူႈဢွၼ်ႁူဝ်ထူဝ်းတၢင်းလႄႈ တၢင်းတီႈလႆႈလူင်းဢလၢင်း လႆႈဢဝ်ဢဵၼ်ဢဝ်ႁႅင်း လႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈသဵၼ်ႈတၢင်း တႃႇတီႈတေ ႁႂ်ႈၵူၼ်းပႆၶိုၼ်ႈၵႂႃႇလႆႈ ႁႂ်ႈလူတ်ႉလႃးၵႃးၶီႇၶိုၼ်ႈၵႂႃႇလႆႈ ၵႂႃႇၵုမ်ႇၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ၵွင်းမူးလွႆသုထဵပ်ႈၶႃႈ။ ပီၼႆႉၵေႃႈ ပဵၼ်ၽွင်းယၢမ်းလႆႈယူႇ 91 ပီယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵွပ်ႈပိူဝ်ႈဝႃႈ ၶူးဝႃးၸဝ်ႈႁဝ်းၶႃႈၼၼ်ႉ ၶတ်းၸႂ်ၵျိူဝ်းၸႃး ၶျႃႉပၵ်းပိူင်လႄႈ ယိူင်းမၢႆၸဝ်ႈႁဝ်းၶႃႈ ဢဵၼ်ဢၼ်တီႈႁႂ်ႈမၼ်းလႆႈမိူၼ်ၼင်ႇ သၢမ်ၸၼ်ႉသၢမ်ၶၢၼ်း ၼႂ်းသိုၵ်းသိုၵ်းပိုၼ်း ၼႂ်းသုၵ်းသိုၵ်းပိုၼ်း ၶွင်ပုတ်ႉထသႃႇသၼႃႇ ၸဝ်ႈႁဝ်းႁဵတ်းၵျွင်း ပဵၼ်ယူႇသၢမ်ၵျွင်း တႄႇဢဝ်တိၼ်လွႆ ၵွင်းမူးလွႆသုထဵပ်ႈ တေႃႇပေႃးထိုင်တီႈ ၸေႇတီႇၵွင်းမူးလွႆသုထဵပ်ႈ ၸဝ်ႈႁဝ်းၶႃႈ ႁဵတ်းၵၢၼ်ႁဵတ်းၵျွင်း ၵျွင်းဝတ်ႉသီႇသေႃးတႃႇ ဝတ်ႉသီႇသေႃးတႃႇၼႆႉ ၵႂၢမ်းထႆးၵေႃႈ သီႇသေႃးတႃႇ ယဝ်ႉၵေႃႈ တေမီးၵျွင်းဝတ်ႉ ၸိုဝ်ႈဝႃႈ သၵိထႃႇၶႃႇမီႇ ယဝ်ႉၵေႃႈ ဝတ်ႉဢၼႃႇၶႃႇမီႇ တေႃႇပေႃးထိုင်ၵျွင်း ၸေႇတီႇၵွင်းမူးလွႆသုထဵပ်ႈၼၼ်ႉ ပိူၼ်ႈႁွင်ႉဝႃႈ တီႈပဵၼ်ဝတ်ႉဢရႁၼ်ႇတႃႇ ၼႆႉၵွပ်ႈပိူဝ်ႈဝႃႈ ၸွမ်းသုၵ်းသိုၵ်းပိုၼ်း ၶွင်ပုတ်ႉထသႃႇသၼႃႇ သေႃးတႃႇပၼ်ႇ တေႃႇပေႃးထိုင် ဢရႁၼ်ႇတႃႇ ၼႂ်းပုတ်ႉထသႃႇသၼႃႇ ႁဝ်းပဵၼ်ၵူၼ်းလမ် ႁူဝ်လမ်ၵိၼ်ၶဝ်ႈသၢမ်တႃႇ ပဵၼ်တၵႃႇ ႁဝ်းမီးတၢင်းသတ်ႉထႃႇ တေႃႇပုတ်ႉထသႃႇသၼႃႇ တႃႇႁဝ်းတေဢွင်ႇ ၼႂ်းၸၼ်ႉၶၢၼ်းတြႃး ပိူၼ်ႈႁွင်ႉဝႃႈ ႁဝ်းတေလႆႈဢွင်ႇဢွၼ်တၢင်း ပေႃးႁဝ်းမူတ်းသႂ်ၸႂ်ၸႅတ်ႈၸၢင်ႇ ၵႃႇယ ဝၸီႇ မၼေႃးၵမ်ႇ ႁဝ်းတေလႆႈဢွင်ႇ ၼႂ်းပၢၼ်ၵူၼ်းၵေႃႈ ၸၼ်ႉသေႃးတႃႇပၼ်ႇ ၼႆႉပဵၼ်ၵႂၢမ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ဢူဝ်ႈ မွင်ၵေႃႉမူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းၽၢင် မီးတၢင်းမဵတ်ႉတႃႇ တေႃႇဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ဢလူဝ်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပိူၼ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းၶႃႈ။ ပိူၼ်ႈလႆႈလုတ်းပူၼ်ႉလွင်ႈဝိမုတ်ႉတိထႅင်ႈ မၼ်းပဵၼ်ၼင်ႇၼႆၶႃႈ။ မီးတၢင်းတဵတ်ႈယဵၼ်ၶႃႈ ယဵၼ်တူဝ်ယဵၼ်ၸႂ် ယူႇတၢင်းလႂ်ၵေႃႈ ဢမ်ႇမီးၽေးၶဵၼ်ဢၼ်ႇတရႄႇ။ ပိူၼ်ႈလႆႈၵႂႃႇယူႇၼႂ်းၸၼ်ႉဢရႁၼ်ႇတႃႇထႅင်ႈ ၼႆလူး တီႈၶူးဝႃးၸဝ်ႈႁဝ်းၶႃႈ လႆႈၶျႃႉပၵ်းပိူင် ယိူင်းမၢႆဝႆႉပၼ် ပဵၼ်ၼင်ႇၼႆၶႃႈၼေႃႈ။ ပီၼႆႉလႆႈၶွပ်ႈၶူပ်ႇ 91 ပီယဝ်ႉၶႃႈ တီႈၶူးဝႃးၸဝ်ႈႁဝ်းၶႃႈ ဢွၼ်ႁူဝ်ထူဝ်းတၢင်း လူင်းဢလၢင်းႁဵတ်းသဵၼ်ႈတၢင်း ၶိုၼ်ႈၵႂႃႇၸေႇတီႇၵွင်းမူးလွႆသုထဵပ်ႈ ပၢႆဢမ်ႇပေႃးၼႂ်းၼႆႉ ၼႂ်းသုၵ်းသိုၵ်းပိုၼ်းၵေႃႈ ဢူဝ်ႈ ၽူႈယႂ်ႇၵူၼ်းလူင် ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈမီးၵၢမ်ႇၸတႃႇဝႃႇသၼႃႇ ၸၢတ်ႈဢွၼ်လႄႈပၢၼ်ဢွၼ် ႁဵတ်းႁၢင်ႈသၢင်ႈပွင်မႃးဝႆႉၼမ် ပီႈၼွင်ႉႁဝ်းၶႃႈ။ ၼၼ်ႉၵေႃႈ ၸဝ်ႈၶုၼ်ၵၼ်း ၶျၼၼူၼ်း ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈၶုၼ်ၵၼ်း ပဵၼ်မႁႃႇသထေးလူင် ဝဵင်းၵဵင်းမႂ်ႇ ပဵၼ်ၸိူဝ်ႉၶိူဝ်းပီႈၼွင်ႉတႆးၶႃႈ။ ပိူၼ်ႈပဵၼ်ၸႃႇတိဝဵင်းမွၵ်ႇမႆႇ ပဵၼ်ၵူၼ်းၶၢႆယႃႈ ယႃႈၼႆႉၶႃႈ ဢမ်ႇၸႂ်ႈယႃႈလမ်ၶႃႈၼႃႇ။ ပဵၼ်ၵူၼ်းၶၢႆယႃႈ ယႃႈတႅင်ႈ ယႃႈယႃၽွင် ၵႂႃႇပၢၼ်ၼမ်ႇသႃႇ တိုၵ်ႉမီးတၢင်းႁိုဝ်ႁိုင်ပိုင်ႈသႂ်ၶႃႈ။ ၵူၼ်းဢမ်ႇယူႇလီ ၵူၼ်းၽေႃႇယႃႈယႃ လေႃးယႃႈယႃၼႆႉ ၵေႃႉၼႆႉဢမ်ႇယူႇလီဝႃႈ ၵေႃႉၼႆႉပဵၼ်မႆႈ ၵေႃႉၼႆႉပဵၼ်ၶူမ်းပဵၼ်ၵၢႆးဝႃႈၼႃႇ။ ၵူၼ်းၵေႃႉတီႈၵျၢင်ႉၼႂ်းၼမ်ႇသႃႇ ပိူၼ်ႈၵေႃႈတေၼွၵ်ႈပၼ်ၼႆႉ။ ၸဝ်ႈၶုၼ်ၵၼ်ႇၶျၼၼူၼ်းၼႆႉၶႃႈ ပဵၼ်ၸႃႇတိဝဵင်းမွၵ်ႇမႆႇ ပိူၼ်ႈမႃးၵႃႉၶၢႆ မႃးယူႇတၢင်းဝဵင်းမိူင်းမႄႈႁွင်ႈသွၼ် ယဝ်ႉၵေႃႈလႆႈၵႃႉၶၢႆ လွင်ႈၶူဝ်းလဵင်း ၶူဝ်းၼုင်ႈ ၶူဝ်းဝႆႇထႅင်ႈ ႁဵတ်းၵႂႃႇႁဵတ်းမႃး လႆႈပျၢၼ်ႇမႃးထိုင်ဝဵင်းၵဵင်းမႆႇ မႃးတၢင်းမိူင်းပၢႆးဝႃႈ မႃးတၢင်းမႄႈမႃးလႆး မႄႈတႅင် ႁဵတ်းၵႂႃႇႁဵတ်းမႃး လႆႈမႃးယူႇဝဵင်းၵဵင်းမႆႇ။ ႁႄႇလူဝ်ႇ ပိူၼ်ႈပဵၼ်ပေႃႈလဵင်ႉမႄႈလဵင်ႉလူင် ပိူၼ်ႈပဵၼ်ၵူၼ်းၵႃႉမႃႉၵႃႉၸၢင်ႉ ပိူၼ်ႈပဵၼ်ၵူၼ်းၵႃႉမႆႉထႅင်ႈ ၸၢင်ႉမႃႉဝူဝ်းၵႂၢႆး ၵႃႈပၢၼ်ၼၼ်ႉ ပိူၼ်ႈၵေႃႈၵိုၼ်းၼႃႇ။ ၸဝ်ႈၶုၼ်ၵၼ်ႇၶျၼၼူၼ်းၼႆႉ ပိူၼ်ႈတၢင်ႇဢဝ်မႆႉတၢင်းမိူင်းပၢဝ်ႉ ၸႃႉၸိူဝ်းၼႆႉ ပိူၼ်ႈမႃးၶၢႆတၢင်းဝဵင်းၵဵင်းမႆႇ မႃးႁဵတ်းႁိူၼ်း ႁဵတ်းႁိူၼ်းမႆႉတၢင်းဝဵင်းၵဵင်းမႆႇ ၸႃႉၸိူဝ်းၼႆႉ တေႃႇပေႃးလႆႈမႃးတႄႇၼႃႈႁိူၼ်း ယူႇဝဵင်းၵဵင်းမႆႇ လႆႈပဵၼ်ၸဝ်ႈပဵၼ်ၶုၼ် လႆႈပဵၼ်ၶိုၼ်ႈၶူၺ်ၶွင်ၸဝ်ႈၶုၼ်ၶွင်ဝဵင်းၵဵင်းမႆႇ ၼႂ်းၵႃႈပၢၼ်ၼၼ်ႉ ပိူၼ်ႈလႆႈတၢင်ႇပဵၼ်ၸဝ်ႈၶုၼ်ၵၼ်ႇၶျၼၼူၼ်း။ ၽွင်းယၢမ်းၼၼ်ႉ မိူဝ်ႈၶူးဝႃးၸဝ်ႈႁဝ်းၵႂႃႇတိုၵ်ႉႁဵတ်း သဵၼ်ႈတၢင်းၶိုၼ်ႈၸေႇတီႇၵွင်းမူးလွႆသုတဵပ်ႈၼၼ်ႉၵေႃႈ တီႈတၢင်းငွၵ်းၼႃႇ တၢင်းၵူင်ႉၶုၼ်ၵၼ်ႇၼႃႇ ၼၼ်ႉၼႃႇ ႁၢင်ႈၽၢင်ၸဝ်ႈၶုၼ်ၵၼ်ႇ တီႈယူႇတီႈတၢင်းၶိုၼ်ႈၸေႇတီႇၵွင်းမူးလွႆသုတဵပ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းၼၼ်ႉၼႆလႄႈ ဢလူဝ်း ၵူၼ်းဝဵၵ်ႉၵူၼ်းၸွၼ်ႉ ၸႂ်ႉသိမ်ၸႂ်ႉၸေႃးၵေႃႈဢမ်ႇပေႉလႆႈ။ တေႃႇပေႃးဝႃႈ တၢင်းသတ်ႉထႃႇၼၼ်ႉ ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်ၸဝ်ႈၶုၼ်ၵၼ်ႇ၊ ၸဝ်ႈၶုၼ်ၵၼ်ႇလႆႈဢဝ်ၸၢင်ႉဢဝ်မႃႉ ၵႂႃႇတိုတ်ႉမၢၵ်ႇႁိၼ်တိုတ်ႉမႆႉ ၸွႆႈၶူးဝႃးၸဝ်ႈႁဝ်းၶႃႈ၊ ဢမ်ႇဢဝ်ငိုၼ်းႁေမၢတ်ႈႁေပျႃး ဢမ်ႇဢဝ်ၵႃႈၸၢင်ႈႁေမူးႁေပေႉ။ ပေႃးၸိူင်ႉၼင်ႇၼၼ် တီႈႁဵတ်းၵႂႃႇၼၼ်ႉၵေႃႈ ၵွပ်ႈပိူဝ်ႈတၢင်းသတ်ႉထႃႇ ၶႂ်ႈႁႂ်ႈပုတ်ႉထသႃႇသၼႃႇႁိူဝ်ႈႁိူင်းလႄႈ ၶႂ်ႈပိူင်ထွင်ႇပၼ်ဢဵၼ်ႁႅင်းတၢင်းတူဝ်ၸႂ် တေႃႇၶူးဝႃးၸဝ်ႈႁဝ်းၶႃႈ။ ၸဝ်ႈၶုၼ်ၵၼ်ႇၶျၼၼူၼ်း လႆႈၸွႆႈၶူးဝႃးၸဝ်ႈႁဝ်းၶႃႈ ႁဵတ်းသဵၼ်ႈတၢင်းၶိုၼ်ႈတီႈၵူင်ႉၶုၼ်ၵၼ်ႇ တၢင်းၶိုၼ်ႈၸေႇတီႇၵွင်းမူးလွႆသုတဵပ်ႈၼႆႉၶႃႈ။ ယဝ်ႉၵေႃႈ ၽွၼ်းလီၸဝ်ႈၶုၼ်ၵၼ်ႇ ဢမ်ႇၸႂ်ႈဝႃႈမီးတီႈၵူင်ႉၶုၼ်ၵၼ်ႇတီႈလဵဝ်ၶႃႈ။ ဝၢင်းႁိူဝ်းမိၼ်ၵဵင်းမႆႇဝႃႈ တပ်ႉသိုၵ်း တၢင်းသၼ်ပႃႇၶွႆႇဝႃႈ ၸႃႉၸိူဝ်းၼႆႉ ဢူဝ်း ထူၼ်ႈဢေႃႈၶႃႈ ၼႂ်းၵႃႈပၢၼ်ၼၼ်ႉ တီႈပီႈၼွင်ႉတႆး လႆႈမႃးႁဵတ်းဢၢင်ႈသၢင်ႈပွင် ၸွႆႈထႅမ်ၵမ်ႉထွၵ်ႈတေႃႇၵၼ် ၸွႆႈၵၼ်ၵေႃႇတင်ႈပုၵ်းတင်ႈ ၼႆယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေပႆၶိုၼ်ႈၸေႇတီႇၵွင်းမူးလွႆသုတဵပ်ႈၼၼ်ႉ ပေႃးမၼ်းတေပဵၼ်လိူၼ် 9 မူၼ်း ၶွင်ပီႈၼွင်ႉယူၼ်းၵူၼ်းမိူင်း ယဝ်ႉတေပဵၼ်လိူၼ် 7 မူၼ်း ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ တေၵႂႃႇၺႃးဝၼ်းထီႉ 30 လိူၼ်တေမႃး ဢၼ်ၼၼ်ႉ ပိူၼ်ႈၸင်ႇၵွႆႈပႆၶိုၼ်ႈၸေႇတီႇၵွင်းမူးလွႆသုတဵပ်ႈ ပီႈၼွင်ႉႁဝ်းၶႃႈၼႃႈ။ ယဝ်ႉၵေႃႈ ဝၼ်းထီႉ 31 တေပဵၼ်လိူၼ် 7 မူၼ်း ယဝ်ႉၵေႃႈ တေပဵၼ်လိူၼ် 9 မူၼ်း ၶွင်ပီႈၼွင်ႉၵူၼ်းယူၼ်းၵူၼ်းမိူင်း ၼၼ်ႉၼေႃႈ တီႈပိူၼ်ႈတေပႆၶိုၼ်ႈၸေႇတီႇၵွင်းမူးလွႆသုတဵပ်ႈၵၼ်။ ဢမ်ႇၸႂ်ႈဝၼ်းမိူဝ်ႈၽုၵ်ႈၶႃႈၼႃႈ တေပဵၼ်လိူၼ်တေမႃး တေႁူပ်ႉထူပ်းၺႃး လိူၼ် 9 မူၼ်းယူၼ်း လိူၼ် 7 မူၼ်းတႆး ၼႆဢႃႈ။ ၸိူဝ်းၸႃႉတွင်ႈထၢမ်ၶဝ်ႈမႃး ယွၼ်းသပ်းလႅင်းၼႄပၼ် ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းပွၵ်ႈတေႃႇႁူဝ် ဝၼ်းပုတ်ႉထီႉ 29 ၼႂ်းလိူၼ်ႁူဝ်ထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 6 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ၵူၺ်းၼႃႇဝႃႈ လိူၼ် 6 ပဵၼ်လိူၼ်မႃႉၶမ်း ၵူၼ်းပွၵ်ႈတေႃႇႁူဝ်လႄႈ သွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ပွၵ်ႈတေႃႇႁူဝ်လႄႈ သွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း။ ၶႃႈႁဝ်းၵူၼ်းပွၵ်ႈတေႃႇႁူဝ်လႄႈ သွၵ်ႈၵျႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 6 ၸင်ႇလႆႈ လီၵူဝ်ၵၢႆႇတႆႈၼႃႇၶႃႈ။ ၼႂ်းၽွင်းယၢမ်းလိူၼ်မႂ်ႇၵေႃႈ တႆႈလႆႈဝၼ်းထီႉ 30 ဢဝ်ၸုၵ်းဢဝ်လၢပ်ႈ ဝၼ်းမိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ ဝၼ်းထီႉ 1 ဝၼ်းလိူၼ် 6 မူၼ်း ဢမ်ႇလီၵၢတ်ႇလီၵျႃႇၼေႃႈ။ ၵူၺ်းၼႃႇ မိူဝ်ႈၼႆႉ ပႅၵ်ႉသမႃႇ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇမႃးဝႆႉၵေႃႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး။ ပွၵ်ႈတေႃႇႁူဝ်ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး။ ပွၵ်ႈတေႃႇႁူဝ် ၶိူဝ်းတႆးၵေႃႈ ဢမ်ႇလႄႇၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းဢေႃႈ။ ဢမ်ႇလီတေၸႃႉ ပုၵ်ႉႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ ယုၵ်ႉၶီႈတူၵ်းသႂ်ႇၼင်ပတ်ႉသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ၶႃႈ။ ယုၵ်ႉၶၢႆႉၺႃးဝၼ်းမိူဝ်ႈၼႆႉ ၵႂႃႇယူႇတီႈမႂ်ႇ ၵမ်းၵေႃႈဢမ်ႇယူႇလီဝႃႈ တၢင်းၵၢင်းၶီမႃးဝႃႈ ၵမ်းႁဵတ်းၵႂႃႇႁဵတ်းမႃး ၽူဝ်မေးမေႃးမေးၵၼ်ဝႃႈ ႁဵတ်းဢမ်ႇတေႃႇၵေႃႈဢမ်ႇမႃး ၼႃႈၵၢၼ်ၼႃႈႁိူၼ်း မီးတၢင်းယုပ်ႈယွမ်း မီးတၢင်းတူဝ်းတွၼ်း ၼၼ်ႉယဝ်ႉ ပိူၼ်ႈလႄႇၵၼ်ၼႃႇ။ မိူဝ်ႈၼႆႉယိူၼ်ႉဢဝ်ဢေႃႈ။ မိူဝ်ႈၼႆႉမၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉၽုၵ်ႇသွမ်ႈႁႆႈၼႃးသူၼ်ၶႃႈ။ ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ။ ဝၼ်းမိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ၵႂႃႇယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ မီးတၢင်းသတ်ႉထႃး ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶဝ်ႈသႂ် လႄႈ လႆႈပၢတ်ႇလႆႈ လႆႈယုၵ်ႉတူဝ်ယေႃး ၶိင်းတင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇၽႆးၸပ်းတဵၼ်းတႆး ဝဵင်းၵဵင်းမႆႇ တႃႇတီႈတေလႆႈပူႇၸေႃႇၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈ လႆႈပၢတ်ႇလႆႈၵေႃႈယဝ်ႉ ပေႃးပဵၼ်တီႈၵၢၼ်တီႈၵျွင်း ၵႂႃႇပူႇၸေႃႇလႆႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉ တီႈၵႂႃႇၵၢတ်ႇၵႂႃႇၵျႃႇၵၼ်ၶႃႈ။ ၵႂႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ်ဢေႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇ ၼႃႈၵျွင်းဝတ်ႉၶႂၢင်ပဝ်ႇ ၼိူဝ်ႁိမ်းသုမ်ႉၽၵ်းတူဝၢၼ်ႈ ႁိမ်းငဝ်းမၢၵ်ႇမူင်ႈၼၼ်ႉၶႃႈ။ ပေႃးႁဝ်းလုၵ်ႉလွႆဢိၼ်းထၼူၼ်းလူင်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶႂၢင်ပဝ်ႇၼိူဝ်ယဝ်ႉ လၼ်ႇတလၢင်းသုမ်ႉၽၵ်းတူဝၢၼ်ႈ တေၶဝ်ႈဝၢၼ်ႈ ၸမ်တေဢွၵ်ႇဝၢၼ်ႈ တေယူႇၽၢႆႇၶႂႃမိုဝ်းၼၼ်ႉၵမ်းလဵဝ်ၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼၼ်ႉဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလႄႈ ပူႇၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း မီးတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇမိူဝ်ႈၵႆႈ တီႈလႆႈလွမ်မုၼ်တူၼ်ႈၸႂ်ပၼ်ၼမ်ႉၵႂၢမ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၵႂၢမ်းၵူၼ်းၽၢၼ်မၼ်းဢမ်ႇၵႃႈ ပီႈၼွင်ႉႁဝ်းၶႃႈ။ ပၢၼ်ပဵၼ်ၵူၼ်းႁဝ်းၶႃႈ ႁဝ်းၵိူတ်ႇမႃးပဵၼ်ၵူၼ်းႁၢင်ႈလီႁၢင်ႈၸႃႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၵႃႈၶၼ်တၢင်းပဵၼ်ယူႇၶွင်ၵူၼ်း ၼင်ႇပၢတ်ႈၼိုင်ႈ တၢင်းႁၢင်ႈလီ ၼင်ႇပၢတ်ႈသွင် ဢုၵ်ႉၸႃႇပိၵ်ႉၸေး ၽူဝ်မေးဢမ်ႇမီးငိုၼ်းၶမ်း တႃႇဝုၼ်ႇပုၼ်ႈၽွၼ်း ယုၵ်ႉတိၼ်တမ်းၵႂႃႇတၢင်းလႂ်ၵေႃႈ ပိူၼ်ႈဢမ်ႇမႃးတၢၼ်ႇႁဝ်းပဵၼ်ၵူၼ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လေႃးၵီႇယ ဢၼ်လႂ်လီၵျႃႉ ဢၼ်လႂ်တေႁဵတ်းႁႂ်ႈႁဝ်းလႆႈယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇၶွင်ၵူၼ်း ႁဝ်းၵေႃႈလူဝ်ႇမီးတၢင်းၵႅမ်ႇမႃႇၶတ်းၸႂ် ဝိၼ်ႇဝၢႆႇၼႃႈ ႁဵတ်းႁၢင်ႈသၢင်ႈပွင် ဢၼ်လႂ်မၼ်းၼမ်ၼႃႇ တၢင်းမိူၵ်ႈတၢင်းလိူင်ႈ တၢင်းႁၢႆႉ တၢင်းၵီး တၢင်းၵျႂႃးႁဝ်း ႁဝ်းၵေႃႈလူဝ်ႇသိမ်းပႅတ်ႈ ႁႂ်ႈမၼ်းဢေႇလူင်း ဢေႇလူင်းသေလႄႈ တၢင်းလႂ်ပဵၼ်ၵုသူဝ်ႇၽွၼ်းလီ တေႁဵတ်းႁႂ်ႈႁဝ်းလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇပၢၼ်ၵူၼ်း ႁဝ်းၵေႃႈလူဝ်ႇမီးတၢင်းၵႅမ်ႇမႃႇၶတ်းၸႂ်ၶႃႈ။ ပုင်ႇတႅၵ်ႈမၼ်းၶႃႈ ႁဝ်းတေၵႂႃႇဢုပ်ႇဢူဝ်းလွင်ႈၼႃႈၵၢၼ် တေၵႂႃႇတိူင်ႇပၢင်ႇ ႁဝ်းတေဢဝ်ၶူဝ်းၵုၼ်ႇၵႂႃႇၶၢႆပၼ်ပိူၼ်ႈ ၵေႃႉၼိုင်ႈၶီႇၸပဵင်းၵႂႃႇ တေၵႂႃႇဢုပ်ႇလွင်ႈ ႁဝ်းတေမႃးႁဵတ်းမဝ်ၵၢၼ်ၼႆႉ ဢၼ်ၼႆႉၵႃႈၵၢၼ်ၼႆႉၵႃႈႁိုဝ် 10 လၢၼ်ႉ 20 လၢၼ်ႉ ၶီႇၸပဵင်းၵႂႃႇ ၵႂႃႇဢုပ်ႇလွင်ႈၼႃႈၵၢၼ် ၵႂႃႇဢုပ်ႇငိုၼ်းပဵၼ်ဢမ်ႇႁူႉၵႃႈလၢႆလၢၼ်ႉ။ ယဝ်ႉၵေႃႉၼိုင်ႈၶီႇမေႃႇတေႃႇသၢင်ႇၶေႇၵႂႃႇ ပိူၼ်ႈၵေႃႈတေဢုပ်ႇၵေႃႉမေႃႇတေႃႇသၢင်ႇၶေႇၼၼ်ႉၼႃႇ၊ ၵေႃႉၼိုင်ႈၶီႇမေႃႇတေႃႇသၢင်ႇၶေႇၵႂႃႇဢုပ်ႇ ၵေႃႉၼိုင်ႈၶီႇၵႃးယႂ်ႇၵႂႃႇဢုပ်ႇ ပိူၼ်ႈၵေႃႈတေဢုပ်ႇၸွမ်းၵေႃႉတီႈၶီႇၵႃးယႂ်ႇ၊ ၵေႃႉတီႈၶီႇၵႃးယႂ်ႇ ၵႃႈၶၼ်တၢၼ်ႇၽူဝ်းမၼ်းပဵၼ်ႁူဝ်သႅၼ် ၵေႃႉၼိုင်ႈၶီႇၵႃးၵႂႃႇ ၵႃႈၶၼ်တၢၼ်ႇၽူဝ်းမၼ်းဢမ်ႇႁူႉၵႃႈလၢႆလၢၼ်ႉ ပိူၼ်ႈၵေႃႈတေဢုပ်ႇၸွမ်းၵေႃႉတီႈပိူၼ်ႈမီးဢုၵ်ႉၸႃႇပိၵ်ႉၸေး မီးတၢင်းမၼ်ႈၵိုမ်းဝႃႈ တေဢမ်ႇႁဵတ်းႁႂ်ႈၼႃႈၵၢၼ်ပိူၼ်ႈၼၼ်ႉ တူၵ်းတၢင်းလူႉသုမ်းၼၼ်ႉၼေႃႈ။ ၵႃႈၶၼ်တၢင်းပဵၼ်ၵူၼ်းၼႂ်းမိူင်းၶူင်းၵၢင် မွင်ၵေႃႉဢမ်ႇပွင်ႇၸႂ် ႁဝ်းၼပ်ႉယမ်ပုတ်ႉထသႃႇသၼႃႇ ငိုၼ်းၶမ်းႁဝ်းၵႂႃႇၸွမ်းဢမ်ႇလႆႈ ၸႂ်ႈယဝ်ႉ ဢမ်ႇဝႃႈၶႃႈ။ ပုတ်ႉထသႃႇသၼႃႇ တႃႇပႆသဵၼ်ႈတၢင်း တၢင်းလုတ်းပူၼ်ႉ တီႈႁဝ်းတေလုတ်းပူၼ်ႉတၢင်းတုၵ်ႉၶယၢပ်ႇၵိၼ်းၼႂ်းပၢၼ်ၵူၼ်း။ ၵူၺ်းၼႃႇဝႃႈ ႁဝ်းတေလုတ်းပူၼ်ႉလႆႈၼၼ်ႉၼႃႇ သူပ်းႁဝ်းလၢတ်ႈလႆႈ မၢၵ်ႇဢွၵ်းဢေႃႁဝ်းဝူၼ်ႉလႆႈ ၵူၺ်းၼႃႇဝႃႈ ၵၢမ်ႇၸတႃႇႁဝ်းတေပူၼ်ႉလႆႈဢမ်ႇလႆႈ ႁဝ်းလိုမ်း ပီႈၼွင်ႉႁဝ်းၶႃႈ မွင်ပွၵ်ႈၼႆႉ မိူၼ်ၼင်ႇမွင်ၵေႃႉၵႂႃႇထွမ်ႇၺႃးတီႈပိူၼ်ႈႁေႃးတြႃးလႃးလီႁေႃးၵႂႃႇ ႁဵတ်းၵႂႃႇႁဵတ်းမႃး ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ဢမ်ႇၵႃႉဢမ်ႇၶၢႆ ဢမ်ႇႁဵတ်းႁၢင်ႈသၢင်ႈပွင်ႁႅင်းႁေ မဵဝ်းတုၵ်ႉတုၵ်ႉယွၼ်းယွၼ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇလုၵ်ႈတေႃႇလၢင်း ႁဵတ်းၵႂႃႇႁဵတ်းမႃး လႆႈတူၵ်းယၢပ်ႇတူၵ်းၽၢၼ်ၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ မိူၼ်ၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၽိူဝ်ႇၽိူဝ်ႇတေပူၼ်ႉတၢင်းတုၵ်ႉၶယၢပ်ႇၵိၼ်းလႆႈ ၸဝ်ႈႁဝ်းၵျၢမ်ႇမႃႇၶတ်းၸႂ်တူၺ်းဢဝ်ၶႃႈ။ တၢင်းႁဵတ်းႁၢင်ႈသၢင်ႈပွင် 10 ၸၢတ်ႈလိုၼ်းသုတ်း ၶွင်ၸဝ်ႈႁဝ်းၶႃႈ၊ တႃႇၼပႃႇရမီႇၸဝ်ႈႁဝ်း လူႇၵူႈသမ်ႇၵူႈလွင်ႈ၊ သီႇလပႃႇရမီႇၸဝ်ႈႁဝ်း ဢမ်ႇႁိူင်းၵိူင်း ၼႂ်းလွင်ႈသိၼ် တီႈႁဝ်းၶႃႈ တီႈၸဝ်ႈႁဝ်းၶႃႈ ၵျၢင်ႉၵမ်ၼပ်ႉယမ်၊ ၼဵၵ်ႉၶမ်ႇမပႃႇရမီႇၸဝ်ႈႁဝ်း ဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းလွင်ႈၼႂ်းသိၼ်ၼႂ်းသိူဝ်ႈ၊ ပႆႇပိင်ႇၺႃႇပႃႇရမီႇ ႁဵတ်းႁၢင်ႈသၢင်ႈပွင်လွင်ႈလႂ်ၵေႃႈယဝ်ႉ တီႈမႃးၸၢမ်းၸႂ်ၸဝ်ႈႁဝ်း ၸႂ်ႉပိင်ႇၺႃႇ တင်းမူတ်းတင်းသဵင်ႈ၊ ဝီႇရိယပႃႇရမီႇ တၢင်းၶတ်းၸႂ်ၸဝ်ႈႁဝ်းၶႃႈ ၶတ်းၸႂ်ၼႂ်းတၢင်းတီႈလီသေလႄႈ တၢင်းတီႈပဵၼ်ဢၵုသူဝ်ႇဢပျၢတ်ႈ ၸဝ်ႈႁဝ်းဢမ်ႇမီးတၢင်းၶတ်းၸႂ်ၼႃႇ။ ၸၢတ်ႈတင်းၸၢတ်ႈၶႃႈ တၢင်းၶတ်းၸႂ်လွင်ႈၼႆႉ။ ၶၼ်ႇထီႇပႃႇရမီႇ ဢၢႆႈႁၢင်ႈမႃးၸၢမ်းၸႂ်ၵေႃႈယဝ်ႉ ၸႃႉၸိူဝ်းၼႆႉ ၵၼ်တေႃႇတေႃႇလႃႈ မႃးဝူတ်ႈသိၼ်ဝူတ်ႈၵူၼ်းဝူတ်ႈႁဝ်းၼႆႉ တၢင်းၼႃႈၸဝ်ႈႁဝ်းၵေႃႈ တၢင်းမီးၶၼ်ႇထီႇ တၢင်းယိူၼ်ႉၵၼ်ႈလႆႈ သဵတ်ႈၸႃႇပႃႇရမီႇ ဝူၼ်ႉၼင်ႇႁိုဝ် လၢတ်ႈၼင်ႇႁိုဝ် ႁဵတ်းၼင်ႇၼၼ် တၢင်းသဵတ်ႈၸႃႇဝႃႇၸႃႇၼမ်ႉၵႂၢမ်း။ ဢထိတ်ႉထၢၼ်ႇပႃႇရမီႇ ၸဝ်ႈႁဝ်းဢထိတ်ႉထၢၼ်ႇဢဝ် ယိူင်းမၢႆတီႈႁဝ်းၶျႃးပၵ်း တီႈၸဝ်ႈႁဝ်းၶျႃးလႆႈပၵ်းပိူင်ဝႆႉဝႃႈ ဢဵၼ်းဢၼ်တီႈတေပဵၼ်ၽြႃးပဵၼ်ၸဝ်ႈ ၶေႃႈဢထိတ်ႉထၢၼ်ႇၸဝ်ႈႁဝ်း ဢမ်ႇလႆႈႁဵတ်းႁၢင်ႈၽႂ်လႆႈတူၵ်းတၢင်းလူႉသုမ်း လႆႈတူၵ်းတၢင်းယၢပ်ႇၵိၼ်းၼၼ်ႉၼေႃႈ။ မဵတ်ႉတႃႇပႃႇရမီႇ ၸဝ်ႈႁဝ်းမဵတ်ႉတႃႇ ၸဵမ်ဝေႇၼေယ သတ်ႉတဝႃႇ ၽီသၢင်သတ်းၵူၼ်း ဢွင်ႇပႅတ်ႇပိူင်ၶူး ဢၼ်ၼႆႉ ပုတ်ႉထၵေႃးတမ ၽြႃးၸဝ်ႈႁဝ်းၶႃႈ ၸဝ်ႈၵွပ်ႈဢီႈသင် ၵွပ်ႈပိူဝ်ႈတၢင်းမဵတ်ႉတႃႇ။ ဢုပဵၵ်ႉၶႃႇပႃႇရမီႇ ဢၢႆႈႁၢင်ႈမႃး သေႃႇသူၼ်းမၢၵ်ႇႁူဝ်ၸႂ် မႃးယႃႉတဝ်ၵဝ်း ယၢၼ်ႇသူႇၽေးၶဵၼ် ၽီလူးၽီၽၢႆး ၵူၼ်းမိူၵ်ႈၵူၼ်းလိူင်ႇၵေႃႈယဝ်ႉ ၸဝ်ႈႁဝ်းၵေႃႈ ဢမ်ႇတူင်ႉဢမ်ႇၼိုင် ဢမ်ႇယိၼ်းလီ ဢမ်ႇယိၼ်းႁၢႆႉ တေႃႇတၢင်းတီႈတေမႃးၸၢမ်းတေႃႇၸႂ် တေမႃးတိူဝ်ႉသႂ်ႇတူဝ် တေမႃးတႅပ်းၵွၵ်းႁူဝ် ၸဝ်ႈႁဝ်းၶႃႈၵေႃႈ ၸုၼ်ႉတင်းမူတ်းတင်းသဵင်ႈယဝ်ႉ။ ၵမ်းလိုၼ်းသုတ်းၵေႃႈ ဢုပဵၵ်ႉၶႃႇပႃႇရမီႇ ၼႂ်းၸၢတ်ႈပၢၼ်ၼၼ်ႉၵေႃႈ လႆႈဢွင်ႇ မိူၼ်ၼင်ႇတေဝတၢတ်ႈ ဢဵၼ်းဢၼ်တီႈတေလႅဝ်းမႃးပၢတ်ႇထိူဝ်ၶေႃး ၸဝ်ႈႁဝ်းၵေႃႈဝႃႈ ပၢတ်ႇလႃႈထိူဝ်လႃႈ မၼ်းၵေႃႈတေလႆႈပူၼ်ႉၸၢတ်ႈပၢၼ်ၵူၼ်း။ ၵမ်းလိုၼ်းသုတ်း တေဝတၢတ်ႈၵေႃႈ ဢမ်ႇႁတ်းပၢတ်ႇထိူဝ်ၶေႃး ပုတ်ႉထၵေႃးတမၽြႃး မိူဝ်ႈၽွင်းယၢမ်းတိုၵ်ႉပဵၼ်မုၼ်ၸၢင်း တိုၵ်ႉပဵၼ်ဢရႁၼ်ႇတႃႇယူႇ ဢမ်ႇပႆႇလႆႈပဵၼ်ၽြႃးပဵၼ်ၸဝ်ႈၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉၶႃႈ။ ပေႃးၸိူင်ႉၼင်ႇၼၼ် တႃႇတေလႆႈဢွင်ႇပုတ်းလုတ်းပူၼ်ႉ တၢင်းတုၵ်ႉၶယၢပ်ႇၵိၼ်း မၼ်းဢမ်ႇၸႂ်ႈငၢႆႈငၢႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်ၵႃႈၶၼ်တၢၼ်ႇၽူဝ်းတေယႂ်ႇ ၵၢၼ်ပိၼ်ႇလၢႆႈလႅၵ်ႈလၢႆႈ ၼႂ်းသဵၼ်ႈတၢင်းပႆတီႈလီၼၼ်ႉ ပဵၼ်ပုၼ်ႈၽွၼ်းလီၶႃႈ။ ၸၢတ်ႈလွၼ်ႉၼႆႉပၢၼ်ၼႆႉ ႁဝ်းလႆႈႁဵတ်းႁၢင်ႈဝႆႉထႃႈ ၸၢတ်ႈတၢင်းၼႃႈႁဝ်းၶႃႈ တေလႆႈၸႂ်ႉၸၢမ်း ႁပ်ႉၶၢမ်ႇၽွၼ်းလီၸွမ်းၵၼ် မိူၼ်ၼင်ႇပီႈၼွင်ႉဝဵင်းၶုၼ်ယူမ်ၼႆႉ ယႃႇပေလႆႈၶၢတ်ႈၶႃႈ။ တႆႈဢဝ်ၸူၵ်ႈဢဝ်လၢပ်ႈၵၼ် ဝၼ်းထီႉ 30 ယဝ်ႉၵေႃႈ ဝၼ်းလိူၼ် 6 မူၼ်း သွၵ်ႉၵျႃႇ ဝၼ်းသုၵ်းထီႉ 1 ၼႆႉၶႃႈ။ ၼင်ႇႁဝ်းၶႃႈ တေလႆႈလႅၵ်ႈလၢႆႈယုၵ်ႉယွင်ႈတၢင်းပဵၼ်ယူႇ ၼႂ်းပၢၼ်ၵူၼ်း တေလႆႈလီသေဢွၼ်တွၼ်းသေၵဝ်ႇ။ ဝဵင်းၶုၼ်ယူမ် ပုၵ်ႈၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈလၵ်းထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ပီႈၼွင်ႉၵွင်းမူးမိူင်း ၸႃႉၸိူဝ်းၼႆႉၶႃႈ မႃးပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈလၵ်းထႆးမွၵ်ႇ ၸမ်ပေႇ တီႈသႅင်ႇၵႃႇၽီႇၸၢင်ႉထႆး။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸွပ်ႇၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႈၸေႃႇၵူဝ်းၵႆႇလႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႈၸေႃႇၸမ်ဢိတ်းၼိုင်ႈ ၵႂႃႇတီႈမႄႈတႅင်ၼေႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး တီႈႁိမ်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉ တီႈတၢင်းငွၵ်ႈၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်း မၼ်းၼႆႉၶႃႈ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 6 မူၼ်း ၶိူဝ်းတႆးႁဝ်းၼပ်ႉယမ်ဝႃႈ ႁူၵ်းပၼ်ႇၶိုၼ်ႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေလီသေဢွၼ်တွၼ်းသေၵဝ်ႇ တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းၵဵဝ်ႇၸႃးလႆႈၵူဝ်းၵႆႇတႆႈ ၼင်ႇႁိုဝ်ႁဝ်းၶႃႈတေလႆႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်းတႃယေး တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ လိူၼ် 6 မူၼ်း 1 ပီ မီးၼိုင်ႈပွၵ်ႈ ယႃႇပေလႆႈၵၢတ်ႈလႆႈၵျႃႉၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆႇၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈဢေႃႈ။ မႂ်ႇသုင် ၶႃႈ ပႃႇတူၺ်းၶႃႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႃႈယွၼ်းထၢမ်ဢိတ်းၶႃႈဢေႃႈ။ လွင်ႈသင်လုၵ်ႈ။ ဢေႃႈ ပိူၼ်ႈပႆလႂ်သုထဵပ်ႈၼႆႉ ပိူၼ်ႈပႆမိူဝ်ႈလႂ်ဢမ်ႇႁူႉၶႃႈ။ ဢေႃႈ ဝိသႃၶ ပုၵ်ႉၸေႃႇလုၵ်ႈ ပုၼ်ႉၼႃႇ မိူဝ်ႈပေႃးၵူၺ်းၼႃႇ ဝႃႈဝၼ်းထီႉ 30 တေထိုင်ၼႆႉ မၼ်းတေၶွပ်ႈၶူပ်ႇၵၢၼ်ပိုတ်ႇၽုၺ်ႇ သဵၼ်ႈတၢင်းၶိုၼ်ႈလွႆသုထဵပ်ႈၼႃႇ။ ဢေႃႈ ပေႃးလုၵ်ႈမီးၶၢဝ်းယၢမ်းၵေႃႈ ၵႂႃႇၼႃႇလုၵ်ႈၼႃႇ။ ဢေႃႈ 31 ဝၼ်းၵျႃႇသပတေး ဝၼ်းၽတ်းၼႆႉၼေႃႈ။ ယဝ်ႉၵေႃႈ ဢေႃႈ လိူၼ်တေမႃးပုၼ်ႉၼႃႇလုၵ်ႈ၊ လိူၼ်တေမႃးၼၼ်ႉ မၼ်းတေမီးတီႈပိူၼ်ႈပႆၶိုၼ်ႈၼေႃႈ ၵူႈပီပီၼၼ်ႉၼေႃႈလုၵ်ႈၼေႃႈ။ ဢေႃႈၶႃႈ။ ၼႂ်းလိူၼ် 7 မူၼ်း လိူၼ် 7 တေၵႂႃႇမူၼ်းဝၼ်းထီႉ 31 ယဝ်ႉၵေႃႈ ဝၼ်းၽိတ်ႈၼႃႇ ပိူၼ်ႈတေၶိုၼ်ႈ 31 လိူၼ်တေမႃးၼႆႉၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇတၢင်းမႄႈဢၢႆးၼႆႉၶႃႈ။ ဢလူဝ်းလူဝ်း မႃးႁူမ်ႈၵူႈပီၼေႃႈ။ ဢေႃႈ မႃးယူႇၶႃႈ။ လီလီ ဢၼုမေႃးတၼႃႇ သႃႇထု ႁႂ်ႈၵုသူဝ်ႇ ႁႂ်ႈပၼ်ႁဝ်းလႆႈယူႇလီမၢၵ်ႈမီးၵၼ်ၼႃႇလုၵ်ႈၼႃႇ။ ဢေႃႈၶႃႈ သႃႇထု။ မႄႈဢၢႆးၼႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်လုၵ်ႈ။ ၶႃႈ ပုၵ်ႉၸေႃႇတီႈၼမ်ႉမေႃႇသဝႃႉၶႃႈ။ လႆႈ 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 ယူႇလီမၢၵ်ႈမီးၼႃႇလုၵ်ႈ ႁဵတ်းတေႃႇၵေႃႈမႃးၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈ ပေႃႈၸေးလေး ဢၼ်ၼႆႉ။ ဢေႃႈ ၸႂ်ႈယဝ်ႉ ဝႃႈႁိုဝ်ၶႃႈ။ ဢေႃႈ ႁဝ်းဝႃႈၶႂ်ႈထၢမ်ပေႃႈၸေးလေး ႁဝ်းၶႂ်ႈပူၵ်းႁိူၼ်းၼႆႉ ဝၼ်းလႂ်ဝၼ်းလီ။ မီးဝၼ်းထီႉ 9 ဝၼ်းထီႉ 10 ဝၼ်းထီႉ 14 ၼႃႇ။ ဝၼ်းထီႉ 20 ဝၼ်းထီႉ 9 ဝၼ်းထီႉ 10 လိူၼ်တေမႃးၼႆႉၼေႃႈ။ ဢေႃႈ ႁဝ်းဝႃႈၶႂ်ႈပူၵ်းလိူၼ် 6 ၼႆႉၶႃႈ။ ၵေႃႈလိူၼ် 6 ၼၼ်ႉၼႃႇ လိူၼ် 6 လွင်ႈၼေႃႈ။ ၸဝ်ႈ။ ၵူၼ်းဝၼ်းဢီႈသင်ၶႃႈလႃႇ။ ၵူၼ်းဝၼ်းၸၼ်တင်းဝၼ်းပုတ်ႉ။ ဝၼ်းၸၼ်လႄႈဝၼ်းပုတ်ႉၼႆႉၼေႃႈ။ ၼၼ်ႉၵေႃႈ တေပူၵ်းလိူၼ်မူၼ်းၼႆႉၵေႃႈလႆႈၼႃႇ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 1 ၼႆႉၼႃႇ။ ၸဝ်ႈ ၸဝ်ႈ။ ယူႇတၢင်းလႂ်ၶႃႈလႃႇ မိူဝ်ႈလဵဝ်။ ယူႇၼႂ်းဝဵင်းၽၢင်ၼႃႇၶႃႈ။ ယူႇမိူင်းၽၢင် ပီႈၼွင်ႉမိူင်းၽၢင် ပုၵ်ႉၸေႃႇတဵၼ်းတီႈလႂ်လႃႇ။ ပုၵ်ႉၸေႃႇတီႈၼမ်ႉမေႃႇသဝႃႇ။ ၼမ်ႉမေႃႇသဝႃႇ ပဵၼ်ပီႈၼွင်ႉတႆးလွႆႁႃႉ ပီႈၼွင်ႉပလွင်ႈ။ ပလွင်ႈၶႃႈ။ ပီႈၼွင်ႉပလွင်ႈၼႆႉ ၶႅၼ်းၼႃႇၼေႃႈ ႁဵတ်းတေႃႇၵေႃႇမၢၼ်ၵၼ်ၼႃႇ။ ၸဝ်ႈ ၸဝ်ႈ။ ၶၢဝ်းယၢမ်းမၼ်း ၵႃႈ ၼိုင်ႈဝၼ်း ၶၢဝ်းယၢမ်းမၼ်းၼႆႉ ဢဝ် 9 မူင်း ယၢမ်းလႂ် 9 မူင်း 9 မိၼိတ်ႉၶႃႈ။ ဢေႃႈၶႃႈ ဢေႃႈၶႃႈ။ 9 မူင်း 9 မိၼိတ်ႉၼႃႇ။ ၸဝ်ႈ ၸဝ်ႈ ၸဝ်ႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၶႂ်ႈယွၼ်းထၢမ်ပေႃႈဝႃႈ ဢၼ်ႁဝ်းၶႃႈ ၶႂ်ႈတေသိုဝ်ႉသၢၼ်ၸဝ်ႈတီႈၼႆႉ ဢေႃႈ ပေႃႈဝႃႈ တေဢဝ်သီယၢင်ႇလီၶႃႈၼၼ်ႉၼႆႉ ပေႃႈ။ ပေႃႈၸဝ်ႈႁိူၼ်းဝၼ်းဢီႈသင်ၵေႃႈ။ ဝၼ်းၽတ်း ဢေႃႈ ပေႃႈ။ ယဝ်ႉၼႃႇလုၵ်ႈ မႄႈလုၵ်ႈ။ ဝၼ်းသဝ်ၶႃႈ ဢေႃႈ။ ၸႂ်ႉသီလႅင် ၸႂ်ႉသီလႅင် သီၶၢဝ်လႆႈလီၶႃႈ။ ဢေႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈ ပေႃႈ။ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈ။ ဝႃႈႁိုဝ်လုၵ်ႈ။ ဢၼ်ဝၼ်းထီႉ 30 ၼႆႉ ၸွင်ႇၸႂ်ႈဝၼ်းလီႁႃႉ လုၵ်ႈၶႂ်ႈတႆႈတဵၼ်းၼႃႇ။ ဢလူဝ်း ၶႅမ်ႉၼႃႇ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈ ဢေႃႈ ၶႅမ်ႉၼႃႇၼေႃႈ ပေႃႈၼေႃႈ။ ဢူဝ်ႈ လႆႈလီ လႆႈလီၶႃႈ ပဵၼ်ဝၼ်းၽိတ်ႈ 14 ၶမ်ႈပႃးၼေႃႈ ၵႂႃႇၽုၵ်ႇၸႂ်လႂ်မႃးလႃႇ။ ဝတ်ႉၽြႃးသိင် ဢေႃႈ လုၵ်ႈၶႃႈၵေႃႈ ဢဝ်ဝၼ်းၼၼ်ႉ ဢဝ်ဝၼ်းၼၼ်ႉ ဝၼ်းလိူၼ်မူၼ်းၵေႃႈ တႆႈလႆႈၼေႃႈ ပေႃႈၼေႃႈ။ လႆႈလီ လႆႈလီၶႃႈ ဝၼ်းလိူၼ် 6 မူၼ်းၼႃႇ။ ဢေႃႈ လိူဝ်သွင်သုတ်ႉၶႃႈ ၵဵမ်းဝႆႉၶႃႈ ဝႃႈတေ ဝၼ်းလဵဝ် ဝၼ်းလီၶႃႈ ဝၼ်းပႃးလိူၼ်မူၼ်းၼႆႉၶႃႈ။ လႆႈ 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 လႆႈၼေႃႈ။ ဢေႃႈ ၵေႃႈၶႂ်ႈတႆႈ ၶႂ်ႈၸပ်းတဵၼ်းတႆႈလႆႈၼႃႇ။ ဢေႃႈၶႃႈ ဢေႃႈၶႃႈ တင်းသွင်ဝၼ်းၼႆႉ ၶႂ်ႈတႆႈတိတ်း ဝၼ်းထီႉ 30 တင်းဝၼ်းလိူၼ်မူၼ်း ဢေႃႈ ပေႃႈ။ လႆႈလီၶႃႈ လႆႈလီ။ ဢေႃႈ ဢေႃႈၶႃႈ ၸူမ်းမႃးၼႃႇ ပေႃႈၼမ်။ ဢေႃႈ ၸူမ်းၶႃႈ မႂ်ႇသုင်ၶႃႈ။ ဆုံစည်းဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့ သားကောင်းဟာ ယုံစားခဲ့ရရင် ဒါမျိုး မဖြစ်သင့်ပါ။ ရင်နှစ်ပွဲ ဝေးခဲ့ရပြီကွာ။ ဟိုတုန်းက အကြောင်းကြောင့် မြင်ယောင်ကာ နေသေးတယ်။ တူတွဲခဲ့လို့ ပျော်မြူးကြကုန်ရဲ့။ ကိုယ်တို့ထဲကတော့ သူချစ်များတယ်။ ဒီစကားသံ မင်းမှန်နေနဲ့ကွယ်။ ဝင်လူဆဲနေ အတူပါသွားလေပြီ။ ကြင်နာစရာတွေ သိမ်းပိုက်ခဲ့ကာ ကြုံတွေ့မဲ့နှုတ်တော့ သူမျိုးနဲ့ဝေးခြင်း ရှင်သခင် ဒါကို ချီးမြှင့်ပေးပါ။ ဢၼ်မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉ ႁၵ်ႉပႅင်းၵေႃႈမႂ်းယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃၸၢႆးမႂ်း လိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းဢွၼ်ႇသူ မေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၼႆႉ ၽႂ်ယႂ်ႇၼမ် ၶေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ၼွင်ႉယိင်းသၢဝ် ၵူၼ်းလဝ်ႈၸႂ်ဢွၼ်ႇၼမ် ပီမႂ်ႇတွင်း ႁၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢေႃႈၶႃႈ ၸုမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇ တူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်တႄႉတႄႉ လႄႈလႂ်ပၢတ်ႈလႂ် ၸႂ်ၸႂ်ၸၢင်ႇတၢင်းလဵပ်ႈလႅင်းပၢင်ႇ တီႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႇ ၶႂ်ႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်ႉ ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တေႇၸႃႇဢႃႇယုင်ႇ ၵုင်ႇမုၼ် ၵႃႇထႃႇ ပႃႇရမီႇ သြႃႇသမႃး မျႃးထွၵ်ႈမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၢၼ်ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ပီႈၼွင်ႉတႆး ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ႁႂ်ႈလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းမိူၵ်ႈလိူင်ႇႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တေႁဵတ်းဢၢင်ႈသၢင်ႈပွင်လွင်ႈလႂ် ႁႂ်ႈတဵမ်ထူၼ်ႈ ၸေးၸုင်ႇဢႃႇယုင်ႇၽွၼ်းလီ သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၶႃႈ ၵႂႃႇပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ပီႈၼွင်ႉတၢင်းမႄႈဢၢႆ ၵႂႃႇတီႈမႄႈဢၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း တီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇလၢၼ်ႉၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် မိူဝ်ႈၽုၵ်ႈၼႆႉ လႆႈလီၼႃႇၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ၵူႈမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ် သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈသႅင်ႇမႂ်ႇ တီႈႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးတီႈၼွင်တႃႉမႆႈၸႂ်ၸွမ်းၶႃႈ ဢမ်ႇဝႃႈ လိူၼ်မႂ်ႇလိူၼ်လွင်ႈၵေႃႈယဝ်ႉ လိူၼ်မူၼ်းလိူၼ်လပ်းၵေႃႈယဝ်ႉၼေႃႈ ၸိူဝ်းၸႃႉပဵၼ်ပီမႃႉၶၢမ်ႇဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇဢူၼ်ပိူဝ်ႉၶႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တၢင်းပဵၼ်ယူႇၼႂ်းပၢၼ်ၵူၼ်းႁဝ်းၶႃႈ ယႃႇပေႁႂ်ႈလႆႈလိူတ်ႈလူၵ်ႈ လိူတ်ႈတူၵ်းယၢင်ဢွၵ်ႇ ယႃႇပေႁႂ်ႈလႆႈမေႃးမေးၵၼ်ၽူဝ်မေး ယႃႇပေလႆႈတူၵ်းတၢင်းလူႉသုမ်းၵၼ်ၶႃႈ။ ပေႃးႁဝ်းပရမၢတ်ႈ ထၢင်ႇလဵၵ်ႉထိူမ်လူင် ဢမ်ႇႁၼ်တၢင်းဢယေးယႂ်ႇ ဢမ်ႇႁၼ်တၢင်းလမ်ႇလွင်ႈ ၵဵဝ်ႇလူၺ်ႈၵၢမ်ႇၸတႃႇဝႃႇသၼႃႇ ယူႇၵႂႃႇၵိၼ်ၵႂႃႇ ႁဵတ်းၵႃႈဝႃႈၵႃႈပဵၼ် ၸႃႉၸိူဝ်းၼႆႉ ၵမ်းလိုၼ်းသုတ်းၵေႃႈ ဢမ်ႇမီးႁူဝ်ဢမ်ႇမီးႁၢင် မိူင်းၶူင်းၵၢင်ၵဝ်ႇ ပဝ်ႇပလႃႇ ပဵၼ်ၼင်ႇၼႆၶႃႈ။ တီႈၼွင်တႃႉမႆႈၸႂ်ၸွမ်းၼႃႇၼၼ်ႉ ၵေႃႈၵိူတ်ႇပီမႃႉၶၢမ်ႇၶႃႈ။ ၼႂ်းပီၵေႃးၸႃႇ 1388 ၶု ပီမႃႉၼႆႉၶႃႈ ၵေႃႈၵိူတ်ႇပီၼူ ၵေႃႈၵိူတ်ႇပီမႃႉ ၵေႃႈၵိူတ်ႇပီပၢင်တၢႆး ၵေႃႈၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႇႁူး ဝၼ်းပုတ်ႉ တၢင်းၵၢင်ဝၼ်း ၵၢင်ၶိုၼ်းလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉ ပဵၼ်ၽူႈမီးၵၢမ်ႇၸၼ်တႃႇဝႃႇသၼႃႇဢူၼ်ပိူဝ်ႉၶႃႈ။ ပေႃးၸိူင်ႉၼင်ႇၼၼ် ၽွင်းယၢမ်းလိူၼ်မူၼ်းမႃး ႁႂ်ႈၶဝ်ၶႃႈလႆႈၵူဝ်းၵႆႇတႆႈ တေပဵၼ်ပုၼ်ႈၽွၼ်းလီ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ယူႇၼႂ်းဢယွႆႇ ဢႃႇယု ဢသၢၵ်ႈ ၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်သႅင်ၽႆးတေထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်တဵၼ်းသေလႄႈ ၵူဝ်းၵႆႇတႆႈ ႁူပ်ႉထူပ်းၺႃးၼႂ်းလိူၼ်မူၼ်း ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၵူၼ်းတၼင်းလႃႇ ဝၼ်းၸၼ် ၽူႈမီးၵၢမ်ႇၸတႃႇဝႃႇသၼႃႇတီႈလီၵေႃႈ မိူဝ်ႈပူၼ်ႉမႃး ယၢမ်ႈထူပ်းထုၵ်ႇၺႃး ငိုၼ်းႁဵင်ငိုၼ်းသွင်ၼေႃႈ။ မိူဝ်ႈလဵဝ် ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၵၢမ်ႇၸတႃႇဝႃႇသၼႃႇႁဝ်းၽုၺ်ႇၼေႃႈ။ ၼမ်ႉမၼ်းတိုၵ်ႉၶိုၼ်ႈၼႅပ်ႈတဵၵ်းလႄႈ ၼႅပ်ႈတၵ်းလႄႈ ၸႃႉၸိူဝ်းၼႆႉ ပေႃးၵူၼ်းပွင်ႇၸႂ် ပိူၼ်ႈၵေႃႈတေၵူဝ်းၵႆႇတႆႈၶႃႈ။ လိူၼ်မူၼ်းမႃး ပိူၼ်ႈၵၢတ်ႇဢမ်ႇၵျႃႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ်ႁူၵ်းမူၼ်း လိူဝ်သေၼၼ်ႉၵေႃႈ တေႃႇၵႂႃႇတိၵ်းတိၵ်းလႆႈၼေႃႈ။ ဢေႃႈ တေၶၢႆႉဝႆႉတၢင်ႇတီႈ ပႆႇတၼ်းၵႂႃႇၵေႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးဝၼ်းတီႈၼၼ်ႈၵေႃႈလႆႈၶႃႈ ဝၼ်းၵမ်းၵွၼ်ႇၼေႃႈ။ တေမီးဝၼ်းတီႈ 2 ၵေႃႈလႆႈလီၶႃႈၼႃႇ။ ဢေႃႈ ယၢႆႉၵႂႃႇတီႈၵုင်းထဵပ်ႈၼၼ်ႉၼေႃႈ။ ဢေႃႈ ပေႃးဢမ်ႇတၼ်းၵေႃႈ ဝၼ်းတီႈ 2 ၵေႃႈလႆႈ ဝၼ်းတီႈ 5 ၵေႃႈလႆႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ ယိၼ်းလီမႂ်ႇသုင်။ ဢေႃႈ မႂ်ႇၶႃႈ ယိၼ်းၸူမ်းၶႃႈ။ မိူဝ်ႈၽွင်းဢွၼ်ႁဝ်းလႆႈၵွင်ႈလႄႈလဝ်ႈယူႇမႃး ဢမ်ႇၶီၸႂ်မီးတၢင်းမႆႈသင် ပႃႇမႃးၵၢင်သႂ်ၼႂ်းထူင်ၼႂ်းထူင်သေ ႁဝ်းလႆႈႁၢႆမႃး ပႆႇႁူႉၶေႃႈသင် ၵွပ်ႈၽွင်းတိုၵ်ႉဢွၼ်ႇၼၼ်ႉ ႁႃၶေႃႈသင်ႇသွၼ်ၵႂၢမ်း မႅၼ်ႈဝႃႈၼၼ်ႉ ယင်းဢမ်ႇလႆႈမီးမႃး ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလႃး ဝၢႆးလိုၼ်းမႃးၼႆႉ ပႆႇႁႂ်ႈတူၵ်းၼမ်ႉတႃ။ ၼွင်ႉယိင်းၼွင်ႉၸၢႆးလႄႈ ၵေႃႉၶဝ်တင်းလၢႆဢိူၺ်း ယႃႇပေလိူဝ်ၵႂၢမ်းပေႃႈမႄႈ ႁူႉပွင်ႇၸႂ်ႁၼ်လႅင်းသေ ၶတ်းၸႂ်မိူဝ်ႈလႂ် ၵႂၢမ်းသင်ႇၼၼ်ႉ ယႃႇပေလိုမ်းၼႃႇ။ ၵွပ်ႈၽၢႆႇမၢဝ်ႇယင်းတိုၵ်ႉဢွၼ်ႇ ၼၼ်ႉႁႃၵေႃႉသင်ႇသွၼ်ၵႂၢမ်း မႅၼ်ႈဝႃႈၼၼ်ႉ ယင်းဢမ်ႇလႆႈမီးမႃး ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလႃး ဝၢႆးလိုၼ်းမႃးၼႆႉ ယႃႇႁႂ်ႈတူၵ်းၼမ်ႉတႃ။ ၼွင်ႉယိင်းၼွင်ႉၸၢႆးလႄႈ ၵေႃႉၶဝ်တင်းလၢႆဢိူၺ်း ယႃႇပေလိူဝ်ၵႂၢမ်းပေႃႈမႄႈ ႁူႉပွင်ႇၸႂ်ႁၼ်လႅင်းသေ ၶတ်းၸႂ်မိူဝ်ႈလႃႈ ၵႂၢမ်းသင်ႇၼၼ်ႉ ယႃႇလိုမ်းၼႃႇ။ ၵွပ်ႈၽွင်းတိုၵ်ႉဢွၼ်ႇၼၼ်ႉ ႁႃၵေႃႉသင်ႇသွၼ်ၵႂၢမ်း မႅၼ်ႈဝႃႈၼၼ်ႉ ယင်းဢမ်ႇလႆႈမီးမႃး ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလႃး ဝၢႆးလိုၼ်းမႃးၼႆႉ ယႃႇႁႂ်ႈတူၵ်းၼမ်ႉတႃ။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈတွင်ႈထၢမ် ထိုင်ပၢင်ပွင်ၸႅင်ႈလႅင်းပၼ်ၶဝ်ႈမႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး မီးၸူၵ်ႈမီးလၢပ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇပုၵ်ႈၸေႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၼမ်ၼမ်ၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၾၢႆႇတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆႉ ယူႇၽၢႆႇၶႂႃမိုဝ်းၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ်လႄႈ ဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႉၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼၢင်းတေပၢႆႈၸၢႆး ယူႇၵႂႃႇဝၼ်းလႂ်ၵေႃႈပဵၼ် ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼၢင်းတေပၢႆႈၸၢႆး ၼၢင်းဢိူၺ်း ၸၢႆးၸၢႆးပေႉၵူဝ် ယိင်းသၢဝ်ဢွၼ်ႇပၢၼ်ၼွင်ႉ ၸႂ်ပိဝ်ဢမ်ႇမၼ်ႈၵိုမ်းလႆႈ ၽူႈလႂ်ထူင်ငိုၼ်းၶမ်းယႂ်ႇ မႃးထၢမ်ယွၼ်းၼႆ ၵူဝ်ၼၢင်းပၢႆႈၸွမ်းၵႂႃႇ ၵိုတ်းယူႇၸၢႆး